တေႁဵတ်းသိူဝ်ႇၽြၢႆႉဝၼ်းၵိူတ်ႇပၼ်မႄႈ။ ၼႆႉၵေႃႈတေပဵၼ်ၽင်ႁၢင်ႈၶဝ်ႈသွႆးၼၢၵ်ႈ တေတေပဵၼ်လုၵ်ႈဢွၼ်ႇလုၵ်ႈဢိၼ်ႇၶဝ်ၸိူဝ်း။ ဢေႈယိင်း ၵူၼ်းမႃးၸွႆႈၶဝ်ၼႃႇ ၸဝ်ႈဝၼ်းၵိူတ်ႇမႄႈ။ ဝၼ်းတႄႉၼႃႇၼေႃႈ။ ဝၼ်းတႄႉ။ ဝၼ်းတႄႉၼႃႇ။ ၶွၼ်ႇတူၵ်းၼမ်ႉႁႂ်ႈမၼ်းၽုင်ႇ ၶွၼ်ႇတူၵ်းၸူးႁႂ်ႈမၼ်းမႃး ႁႂ်ႈမၼ်းမႃး။ တေႁဵတ်းသိူဝ်ႇၽြၢႆႉဝၼ်းၵိူတ်ႇပၼ်မႄႈ ၶႄႇမၼ်းၵေႃႈဢဝ်ၼိူဝ်ႉၵႆႇ ၶႃၵႆႇႁဵတ်းၵူၺ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတိုၵ်ႉၽၵ်းယူႇ ၼႆႉၵေႃႈတေပဵၼ်ၵူၼ်းၽၵ်းၼိူဝ်ႉပၼ်ႁဝ်း ဝၢႆးသေၽၵ်းၼိူဝ်ႉယဝ်ႉၵေႃႈမႃးသွႆးမီႇလႅင်ၼၼ်ႉၶႃႈၼေႃႈ။ ပေႃးပဵၼ်မီႇလႅင်ႁူဝ်ယႂ်ႇၸိူဝ်းၼႆႉၼႆ မၼ်းၶိုၼ်းတႃႇၵႅမ်ႇၼႃႇၼႆၶႃႈ။ ယွၼ်ႉၼၼ်လႄႈ ၽွင်းမိူဝ်ႈသွႆးၽၵ်းမီႇၵေႃႈ လူဝ်ႇၵူၼ်းပုတ်ႈႁဵတ်းၼၼ်ႉၶႃႈၼေႃႈ။ တေႃႈလဵဝ်တႄႉ ပႆႇလူဝ်ႇၵၼ်ၶႃႈ။ သွႆးယဝ်ႉၵေႃႈ သႂ်ႇၼႂ်းမေႃႈမၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ တေႃႈလဵဝ်ၶႃႈၵေႃႈ ပႆႇၶိုၼ်းတႃၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၸိုင်ၶတ်းႁႅင်းႁေၵေႃႈ ၶတ်းၸႂ်သွႆးယူႇၼႆၶႃႈ။ ၼမ်ႉတႃတႄႉ ၶႂ်ႈဢွၵ်ႇမႃးၵွၼ်ႇ ယွၼ်ႉၼၼ်လႄႈ ဢမ်ႇႁတ်းငွၵ်ႈႁူဝ်။ ၼႆႉၵေႃႈ တေပဵၼ်ၵူၼ်းပုတ်ႈႁဝ်းၼႆၶႃႈ။ မိူဝ်ႈၵႆႈတႃၶႃႈၵႅၼ်ႇၼႃႇလႄႈ ၸႂ်မၼ်းပုတ်ႈၼၼ်ႉၶႃႈၼေႃႈ။ တေႃႈလဵဝ် သွႆးတႄႉ ပႆႇထိုင်ႁူဝ် ၼမ်ႉတႃပေႃးလႆၼႃႇၼႆၶႃႈ။ သင်ၽႂ်မီးလွင်ႈၶမ်ၸႂ်ႁႅင်းၼႃႇ ဢမ်ႇၸၢင်ႈႁွင်ႉႁႆႈတီႈလႂ်ၼႆၵေႃႈ မႃးသွႆးၽၵ်းမီႇၼႂ်းလၢႆးၼၼ်ႉၶႃႈၼေႃႈ။ ၸၢႆးဢွင်ႇမိူင်း ႁွင်ႉဝႆႉဝႃႈ ယၢပ်ႇၶၼ်ၸႂ်ၵေႃႈ ႁွင်ႉႁႆႈဢွၵ်ႇမႃးၼႆၶႃႈ။ သင်ၽႂ်မီးလွင်ႈၶမ်ၸႂ်ၵေႃႈ မႃးသွႆးၽၵ်းမီႇလႆႈၶႃႈ။ ဝၢႆးသွႆးၽၵ်းမီႇယဝ်ႉၵေႃႈ ၶိုၼ်းသိုပ်ႇမႃးသွႆးထႅင်ႈ မၢၵ်ႇၶိူဝ်သူမ်ႈ တွၼ်ႈတႃႇတေႁဵတ်းၶႄႇမၼ်း။ ၵမ်းၼႆႉတႄႉ သွႆးမၢၵ်ႇၶိူဝ်သူမ်ႈတႄႉ ဢမ်ႇလူဝ်ႇၵူၼ်းပုတ်ႈယဝ်ႉၼႆၶႃႈၼေႃႈ။ ၵွပ်ႈဝႃႈ မၼ်းၶိုၼ်းတႃ ၼႆႉတႄႉ ပတ်ႉၵေႃႉလဵဝ် သွႆးၵေႃႉလဵဝ်ၵေႃႈ ယဝ်ႉလႆႈယူႇၼၼ်ႉၶႃႈၼေႃႈ။ ပေႃးပဵၼ်ၽၵ်းမီႇလႅင် မိူၼ်ဢၼ်သွႆးမိူၼ်မိူဝ်ႈၵႆႈၼႆႉတႄႉ မၼ်းလူဝ်ႇၵူၼ်းပုတ်ႈၼႆၶႃႈၼေႃႈ။ ယွၼ်ႉသင်ၼႆ ပေႃးၵေႃႉၵႅၼ်ႇတႃႁႅင်းႁွင်ႉႁႆႈ ယဝ်ႉယဝ်ႉၵေႃႈ ၵေႃႉၵေႃႈမႃးပုတ်ႈဝႆႉထႃႈၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ မၢၵ်ႇၶိူဝ်သူမ်ႈတႄႉ မၼ်းမိူၼ်မီႇလႅင်ၶႃႈ။ ႁဵတ်းၵေႃႉလဵဝ်ၵေႃႈ ယဝ်ႉလႆႈယူႇၼၼ်ႉၶႃႈၼေႃႈ။ မိူဝ်ႈတိုၵ်ႉႁုင်ၶႄႇၶဝ်ႈသွႆးၼႃႇၵေႃႈ ဢမ်ႇတၼ်းလႆႈထၢႆႇဝႆႉ၊ မိူဝ်ႈၵႂႃႇၶႄႇပၼ်မႄႈၵေႃႈ ဢမ်ႇတၼ်းလႆႈထၢႆႇဝႆႉ ၵေႃႈဝႃႈလွတ်ႈၶိူင်ႈၵႂႃႇၼၼ်ႉၼႃႇၼေႃႈ။ ၼၼ်ႉၵေႃႈ တေပဵၼ်ၽင်ႁၢင်ႈၶႄႇၶွင်မႄႈၼၼ်ႉၼႃႇၼေႃႈ။ ဢႃႇယု တၢၼ်ႇၼႆႉသႂ်ႇ 50 ႁွမ်ၵေႃႈသႂ်ႇ 40၊ ဢႃႇယုမႄႈပေႃးယွမ်း 10 ပီဢႃႈမေႃႈ ၼုမ်ႇမႃးထႅင်ႈ။ ၼႆႉၵေႃႈ တေပဵၼ်ၽင်ႁၢင်ႈၶဝ်ႈသွႆးၼၢၵ်ႈ တီႈဢၼ်ႁဝ်းႁဵတ်းဝႆႉပၼ် တွၼ်ႈတႃႇၽူႈမႃးၶဝ်ႈႁူမ်ႈ ဝၼ်းၵိူတ်ႇၶွင်မႄႈႁဝ်းၼၼ်ႉၶႃႈၼေႃႈ။ ၼၼ်ႉၵေႃႈ တေပဵၼ်ပီႈၼွင်ႉႁိမ်းႁိူၼ်း ဢၼ်ၽိတ်ႈမွၵ်ႇ မႃးၶဝ်ႈႁူမ်ႈဝၼ်းၵိူတ်ႇႁေ မႃးၸွႆႈလဵင်ႉပႃးၼႆၶႃႈ။ ၼႆႉၵေႃႈ တိုၵ်ႉဢွၼ်ၵၼ်ႁၢင်ႈႁႅၼ်း တွၼ်ႈတႃႇတေလဵင်ႉလုၵ်ႈဢွၼ်ႇဢၼ်တၢင်းၼႆၶႃႈ။ ၵွပ်ႈဝႃႈပဵၼ်ဝၼ်းၵိူတ်ႇၵူၼ်းလူင်ၼၼ်ႉၶႃႈၼေႃႈ၊ လုၵ်ႈဢွၼ်ႇႁမ်ႉမၼ်းၼမ်၊ ၵူၼ်းလူင်ၸိူဝ်းၼႆႉႁမ်ႉဝႃႈ လဵင်ႉလုၵ်ႈဢွၼ်ႇဢၼ်တၢင်းလႄႈ တီႈတႄႉၵူၼ်းလူင်တၢၼ်ႇလီၵိၼ်ဢၼ်တၢင်းၼၼ်ႉၶႃႈ၊ လဵင်ႉလုၵ်ႈဢွၼ်ႇဢၼ်တၢင်းလႄႈ ၵွပ်ႈဝႃႈၶဝ်ၼႆႉသုၵ်ႉသၵ်ႉၼႃႇ ႁမ်ႉဝႃႈၼႆၶႃႈၼႆႉ။ ၼႆႉၵေႃႈတေပဵၼ်ၽင်ႁၢင်ႈၶဝ်ႈသွႆးၼၢၵ်ႈ ၸွင်ႇလႅပ်ႈဝၢၼ်ၶႃႈ။ ၶႃႈတူၺ်းၼႆႉ လႅပ်ႈဝၢၼ်ယူႇ၊ ၵူၺ်းၵႃႈ ပေႃးမႃးၵိၼ်သမ်ႉ ဝၢၼ်ၼိူဝ်သေၽင်ႁၢင်ႈ ဢၼ်ႁဝ်းတူၺ်းၼႆႉၵွၼ်ႇၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇၶႃႈတႄႉ ဢေႃႈ ၶဝ်ႈသွႆးၼၢၵ်ႈတႃႉႁဝ်းၼႆႉ မၼ်းသဵၼ်ႈလဵၵ်ႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မၼ်းပေႃးၵီႈ မၼ်းမိူၼ်တၢင်းပွတ်းလႆႈၶႃႈၶဝ်ဢႃႈ။ ၶဝ်ႈသွႆးၼၢၵ်ႈတၢင်းပွတ်းလႆႈၶႃႈ မၼ်းသဵၼ်ႈယႂ်ႇ ယဝ်ႉၵေႃႈ မၼ်းၵီႈၼၼ်ႉၶႃႈၼေႃႈ။ ၵမ်းၼႆႉ လႆႈမႃးတမ်းႁွင်ႉလုၵ်ႈဢွၼ်ႇၵိၼ်ၼႆႉ ႁမ်ႉတေလႆႈသွၼ်ပႃးလႆႈၵိၼ်ၵွၼ်ႇၶႃႈၼႆႉၼႃႇ။ ၵႂႃႇႁႂ်ႈထိုင်ထိုင်ၵွၼ်ႇၼႃႇ။ ၼႆႉၵေႃႈ တေပဵၼ်လုၵ်ႈဢွၼ်ႇလုၵ်ႈဢိၼ်ႇၶဝ် ၸိူဝ်းမႃးၶဝ်ႈႁူမ်ႈဝၼ်းၵိူတ်ႇမႄႈႁဝ်းၶဝ်မႃးၼႆႉ။ ႁိူဝ်ႈ ၵိၼ်ၼႃႇၼႃႇ မႄႈ ၵိၼ်ဝၢၼ်ဝၢၼ်ၼႃႇ။ ၵေႃႈၼႆႉ ႁမ်ႉယွၼ်းမႆႉၶျူႇၼႆႉ သင်တေမေႃၵိၼ်တႄႉႁူႉ။ ၾႆးၵေႃႈၵႆႉၽႅတ်ႈၼႃႇ ၼၼ်ႉၶႃႈၼေႃႈ။ ၾႆးၵေႃႈၸင်ႇႁႃမႃးမိူဝ်ႈလဵဝ်ဝႃႈၼႃႇ။ ၼႆႉၵေႃႈ ႁၢင်ႈႁႅၼ်းမၢႆ တွၼ်ႈတႃႇတေမၢတ်ႈပၼ်မိုဝ်းမႄႈႁဝ်းၼၼ်ႉၼႃႇၼေႃႈ။ ၵူၼ်းလူင်ၶဝ်ၵေႃႈ တိုၵ်ႉၼင်ႈဢုပ်ႇၵၼ်လဵၼ်ႈလႄႈ ၵိၼ်ပီးယႃး ၵိၼ်လဝ်ႈပႆထႃႈ ၵွပ်ႈဝႃႈ လုၵ်ႈဢွၼ်ႇပႆႇၵိၼ်ယဝ်ႉၼၼ်ႉၼႃႇ။ မၢႆၼႃႇယဝ်ႉၶႃႈယဝ်ႉ။ မၢႆဢႃႈ မၢႆ မၢႆ ႁိုဝ် ပီႈတၢင်း ႁိုဝ် ဢေႈယိင်း ၵူၼ်းမႃးၸွႆႈၶဝ်ၼႃႇ မၢႆၼႃႇၼေႃႈ။ ၼႆႉၵေႃႈပဵၼ်ဢူၺ်းၵေႃႉတီႈမႃးတူမ်ၸွႆႈၶဝ်ႈသဵၼ်ႈၶဝ်ႈသွႆးၼၼ်ႉၶႃႈၼႃႇၼေႃႈ။ လႅပ်ႈႁိူဝ်ႉၵေႃႈႁိူဝ်ႉ မႆႈၵေႃႈမႆႈၼႃႇၶႃႈ ၼင်ႈႁိမ်းၾႆးႁေ။ သဵင်ဝၢၼ်ၼေႃႈ ၼႆႉၶွင်ထႅင်ႈၶႃႈၼႆႉ ဢဝ်ထႅင်ႈဝၢၼ်ၼႆႉ ၼႆႉၸဝ်ႈဝၼ်းၵိူတ်ႇမႄႈ။ ၼႆႉၵေႃႈတေပဵၼ်လုင်းႁဝ်း တိုၵ်ႉမၢတ်ႈပၼ်မိုဝ်းမႄႈႁဝ်း ႁႂ်ႈဢူၺ်းၽွၼ်းဝၼ်းၵိူတ်ႇယူႇ။ ဝၼ်းတႄႉဢႃႈ ဝၼ်းတႄႉၼႃႇ ဝၼ်းတႄႉၼႃႇၼေႃႈ ဝၼ်းတႄႉ ဝၼ်းတႄႉၼႃႇ ဝၼ်းတႄႉ။ ၼႆႉၵေႃႈပဵၼ်ၼႃႈၶဝ်သွင်ၵေႃႉပီႈၼွင်ႉၼၼ်ႉၶႃႈၼေႃႈ။ မၼ်းဝၢၼ်ၼႃႇဢလႃးလႄႈ မူတ်းႁေၵေႃႈ ၶိုၼ်းမႃးဢဝ်ဝၢၼ်ထႅင်ႈထႅင်ႈဝႃႈၼႃႇ။ လၢတ်ႈတၢင်းသိုဝ်ႈၵေႃႈ မၼ်းဝၢၼ်ၼၼ်ႉၼေႃႈ။ ၵူၼ်းသႂ်ႇ ၵူၼ်းလုၵ်ႈသဵင်ႈၶဝ်ႈသွႆးၵေႃႈ ႁိုဝ်ပေႃးထူမ်ႈတူဝ်ယဝ်ႉ ၽိူဝ်ႇသေမႆႈ ႁႂ်ႈမၼ်းၼင်ႈႁိမ်းၾႆးထႅင်ႈၼၼ်ႉၶႃႈၼေႃႈ။ ဢဝ်ၵုင်ႇမုၼ်ၸွမ်းတႄႉတႄႉဝႃႈ။ မၼ်းၵေႃႈၵိၼ်ယဝ်ႉႁေ ဢွၼ်ၵၼ်မႃးလၢင်ႉဝၢၼ်ႇၼၼ်ႉၶႃႈၼေႃႈ။ ၵေႃႈဝႃႈၶဝ်ၵိၼ်ယဝ်ႉလႄႈ ၵမ်းၼႆႉထိုင်ၵမ်းၵိင်ႇၵူၼ်းလူင်ၶဝ်ၵိၼ် ၶဝ်ၵေႃႈတွင်ႈလႆႈလၢင်ႉဝၢၼ်ႇပၼ် ၵေႃႈႁဵတ်းၵူၼ်းပိူင်ၾႆးဢၼ်ၼႆႉ။ ၵူၼ်းလူင်ၶဝ်မၢင်ၵေႃႉၵေႃႈ ၸိူဝ်းၵိၼ်ၼမ်ႉပဝ်ႇယဝ်ႉၼၼ်ႉ ၶဝ်ၵေႃႈဢမ်ႇပေႃးၶႂ်ႈၵိၼ်ၶဝ်ႈသွႆးၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ ထိုင်ၶၢဝ်းယၢမ်းမႅဝ်း တေလႆႈပဝ်ႇၶဵၵ်ႉၵေႃႈလႄႈ တိုၵ်ႉတေၵႂႃႇႁူင်းႁဵၼ်းပၼ်ယူႇၶႃႈ။ ဝၼ်းၵိူတ်ႇၵူၼ်းလူင်ႁႃႉ လုၵ်ႈဢွၼ်ႇႁႃႉၼႆႉ ဝဵၼ်းလုၵ်ႈဢွၼ်ႇလၢႆလၢႆၼႆႉ ၵူၼ်းမႃး ႁႅပ်ႉပီႇပိူတ်ႉတေးၵေႃႈ လုၵ်ႈဢွၼ်ႇၶႂ်ႈၼမ်လိူဝ်ၵူၼ်းလူင်ဢႃႈ။ ၽွမ်ႉၵႂႃႇ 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 ၼိုင်ႈ သွင် သၢမ် Happy birthday to you. Happy birthday to you. Happy birthday, happy birthday, happy birthday to you. Happy birthday to you. ၽွမ်ႉၵမ်းယဝ်ႉၵေႃႈ မႄႈႁဝ်းၵေႃႈ ၼႅတ်ႈပဝ်ႇတဵၼ်းၵမ်းလဵဝ်ၼၼ်ႉၼေႃႈ။ တီႈတႄႉ ပိူၼ်ႈတၼ်းလီယွၼ်းသူးတၢင်း ၵူၺ်းၵႃႈဝႃႈ ပွၵ်ႈၼႆႉပဵၼ်ပွၵ်ႈဢၼ်တၢင်းသုတ်းလႄႈ ဢမ်ႇယၢမ်ႈႁူႉမႃးၼၼ်ႉ။ သူၵႃႈ ၵူႈၸိူဝ်ႉၵူႈလွင်ႈ ပႆႇတူၵ်းလိုၼ်းၼႆႉ ႁဝ်းၵေႃႈပဵၼ်လုၵ်ႈၼႆၵေႃႈ ၶတ်းၸႂ်ႁဵတ်းၼေႃႈ ထၢၼ်ႇၼႃႇလုၵ်ႈ ႁႂ်ႈလီတီႈသုတ်း ၸဵမ်လွင်ႈလဵၵ်ႉလဵၵ်ႉၼွႆႉၼွႆႉ။ သင်ၸိူဝ်ႉဝႃႈ ႁဝ်းလႆႈႁဵတ်းပၼ်မႄႈၼႆ ႁၼ်မႄႈမီးတၢင်းသိူဝ်းၸိူင်ႉၼႆ တူဝ်ႁဝ်းၶႅၼ်းမီးတၢင်းသိူဝ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ၸူဝ်ႈၵူႈၸိူဝ်ႉၵူႈလွင်ႈ ပႆႇတူၵ်းလိုၼ်းၼႆႉ ၵူႈၵေႃႉၶဝ်ၵေႃႈ ယႃႇပေဝႆႉမၢင်မၢင် ၸဵမ်လွင်ႈလဵၵ်ႉလဵၵ်ႉၼွႆႉၼွႆႉ ႁဵတ်းပၼ်လႆႈၵေႃႈ ၶတ်းၸႂ်ႁဵတ်းၵႂႃႇ ၼင်ႇႁိုဝ်မႄႈပေႃးတေမီးတၢင်းသိူဝ်း ၼင်ႇႁိုဝ်ႁဝ်းတေပေႃးလႆႈၼႅင်ႇၸႂ်ၶိုၼ်းဝႆးလိုၼ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၵေႃႈ ထိုင်ၶၢဝ်းယၢမ်း ၽႃႇၶဵၵ်ႉႁေၵေႃႈ လဵင်ႉလုၵ်ႈဢွၼ်ႇ ပႃးတွၼ်ႈပႃးတႅၼ်းလႄႈ ၵူၼ်းလူင်ၶဝ်ယဝ်ႉၶႃႈ။ ၵိၼ်ဢိမ်ႇႁင်းၵူၺ်းၽႃႇႁင်းၵူၺ်းမႃးၼေႃႈ ၵေႃႈဢွၼ်ၵၼ်တႃးၼႃႈၵၼ်ၼႃႇၶႃႈၼေႃႈ။ ၼႃႈၶႃႈယင်း လုၵ်ႈဢွၼ်ႇၶဝ်တၼ်းမႃးတႃးမိူဝ်ႈလႂ် ယင်းႁူႉတူဝ်ၵွၼ်ႇၼၼ်ႉၶႃႈၼေႃႈ။ ပေႃးတၼ်းၵိူဝ် ၸွႆႈလုၵ်ႈ ၸွႆႈလဵင်ႉၶဝ်သဵင်ႈ ၶဝ်မိူဝ်ႈၵႆႈၼၼ်ႉလႄႈ ဝႆႉသႂ်ႇပဝ်ႇၶဵၵ်ႉယဝ်ႉ ၸင်ႇၵွႆႈလႆႈၵိၼ်ၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆၶႃႈ တိုၵ်ႉၼင်ႈၵိၼ်ၵၼ်ယူႇၶႃႈ။ မိူဝ်ႈၵႆႈလႆႈဢမ်ႇတၼ်းလႆႈၵိၼ် လူဝ်ႇလဵင်ႉပုၼ်ႈၼၼ်ႉတႃႉ။ ၵမ်းၼႆႉၵေႃႈ ထိုင်ၶၢဝ်းယၢမ်းႁပ်ႉမၢႆဝၼ်းလႄႈ ဢူၺ်းၽွၼ်းဝၼ်းၵိူတ်ႇပၼ် မႄႈၶဝ်ယဝ်ႉၼၼ်ႉၶႃႈၼေႃႈ။ ၵေႃႈတူၺ်းၸွမ်းၵၼ်ၶႃႈ။ ၽၼ်တူၵ်းၼမ်ႉႁႂ်ႈမၼ်းၽုင်ႇ ၽၼ်တူၵ်းၸူးႁႂ်ႈမၼ်းမႃး ႁႂ်ႈမၼ်းမႃး မႃးထိုင်တီႈဢၼ်ႁဝ်းယိူင်းဢၢၼ်း တီႈဢၼ်ႁဝ်းၵမ်ႉၵႅမ်ႇဝႆႉၼႆႉ ႁႂ်ႈမၼ်းမၢၼ်ႇၵႂႃႇ ၵႅမ်ႉသင်ၵေႃႈႁႂ်ႈမၼ်းတေႃႉ ၵေႃႉသင်ၵေႃႈႁႂ်ႈမၼ်းထိုင် ၼႆႉၼႃႇ တေႃႇဢၼ်သေ လူင်ၶဝ်ၵေႃႈ ၼႃႈဝီးၵူႈၵေႃႉၶႃႈၼႃႇ လုၵ်ႈဢွၼ်ႇ ဢွၼ်ၵၼ်ဢဝ်ၶဵၵ်ႉမႃးတႃးၵၼ်။ ၵမ်းၼႆႉတႄႉ ဢွၼ်ၵၼ်ၵျေႃႇၵၼ်ၼၼ်ႉၶႃႈၼေႃႈ ပိုတ်ႇၵႂၢမ်းသဵင်လင်ဝၼ်းလင် တိုၵ်ႉဢူၺ်းၽွၼ်းမၼ်းၵေႃႈ တိုၵ်ႉဢူၺ်းၽွၼ်းပၼ်ၵၼ်ယူႇ။ ဝၢႆးသေပဝ်ႇၶဵၵ်ႉယဝ်ႉတူဝ်ႈၵႂႃႇယဝ်ႉၼႆ မႄႈၶဝ်ၵေႃႈ ဢွၼ်ၵၼ်ပိုတ်ႇၵႂၢမ်းႁေၵေႃႈ ၵျေႃႇမူၼ်ႈသိူဝ်းၸွမ်းၵၼ်ၼၼ်ႉၶႃႈၼေႃႈ။ ၵေႃႉပဵၼ်လုၵ်ႈ ပေႃးလႆႈႁၼ်မႄႈမီးတၢင်းသိူဝ်းၸိူင်ႉၼႆ လုၵ်ႈၶႅၼ်းမီးတၢင်းသိူဝ်းၸႂ်ၵႅမ်ႈၵႅမ်ႈ တီႈလႆႈၸတ်းႁဵတ်းပၼ်ဝၼ်းၵိူတ်ႇမႄႈၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၶႂ်ႈၽၢၵ်ႇထိုင်ဢူၺ်းၵေႃႉၶဝ်ဝႃႈ ၸူဝ်ႈၵႃႈၵူႈၸိူဝ်ႉၵူႈလွင်ႈ ပႆႇတူၵ်းလိုၼ်းၼႆႉ ႁဝ်းၵေႃႈၶတ်းၸႂ်ႁဵတ်းၼေႃႈ ထၢၼ်ႇၼႃႉလုၵ်ႈ ႁႂ်ႈလီတီႈသုတ်းလႄႈ ယႃႇႁႂ်ႈတူဝ်ၵဝ်ႇလႆႈၼႅင်ႇၸႂ်ၶိုၼ်းဝႆးလိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ပၢႆႉပၢႆႉၶႃႈ။